ၽႄႈၽၢင်ၸႂ် ဢထိထၢၼ်ႇ သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတုင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတုင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသတ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် လွင်ႈၵတ်းယဵၼ်။ တွၼ်ႈတႃႇတေပူၵ်းပွင်လႆႈထွတ်ႈမျၢတ်ႈသီႇယိူင်ႈၼႆႉ ႁဝ်းလူဝ်ႇမီးတၢင်းယုမ်ႇယမ်ႁဵတ်းၸွမ်းၼင်ႇၼႆ။ ၼိုင်ႈ လူဝ်ႇယုမ်ႇယမ်ထွတ်ႈမျၢတ်ႈသီႇယိူင်ႈ တၢင်ႇဝႆႉၼိူဝ်ႁူဝ်သေ ဝူၼ်ႉလၢတ်ႈႁဵတ်းၵၢၼ်ထွတ်ႈမျၢတ်ႈသီႇယိူင်ႈတႃႇသေႇ။ သွင် တႃႇတေႁဵတ်းႁႂ်ႈထွတ်ႈမျၢတ်ႈသီႇယိူင်ႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇဝူၼ်ႉလၢတ်ႈႁဵတ်းၸွမ်းလၵ်းၼမ်းႁူၵ်းၶေႃႈၼႆႉလီလီ။ သၢမ် တႃႇႁႂ်ႈလၵ်းၼမ်းႁူၵ်းၶေႃႈ ပေႃးတေၼႄၼမ်ႉတူဝ်ၵႂႃႇပဵၼ်ၶၵ်ႉပဵၼ်တွၼ်ႈၼၼ်ႉ လူဝ်ႇမီးၽႅၼ်ၸတ်းထတ်းမႄးတႃႇသေႇ။ သီႇ တႃႇတေဢုပ်ႉပိူင်ႇလႆႈၼိူဝ်ၵူၼ်းလႄႈၼိူဝ်ၵၢၼ်ၼၼ်ႉ လူဝ်ႇမီးပိူင်ဢုပ်ႉပိူင်ႇယိပ်းထိင်းလႄႈ ပိူင်ၵၢၼ်ဢုပ်ႉပိူင်ႇၼၼ်ႉ လူဝ်ႇပွင်ႇၸႂ်လူင်ႉလႅင်း ႁွင်ႈၵၢၼ်ႁႃႈႁွင်ႈၵၢၼ်ၼၼ်ႉလီလီ။ ႁႃႈ ၼင်ႇႁိုဝ်ပိူင်ဢုပ်ႉပိူင်ႇယိပ်းထိင်း တေၼႅၼ်ႈၼႃၶိုၼ်ႈယႂ်ႇသေ တေဢမ်ႇမီးပၼ်ႁႃၼမ်ၼၼ်ႉ လူဝ်ႇမီးသီႇလ သမႃႇထိ ၸႂ်ၽႃႇၵၢင် ဝၢင်းၶိုင်ၵႂႃႇ တဵမ်တဵမ်ထူၼ်ႈထူၼ်ႈ။ ႁူၵ်း ၼင်ႇႁိုဝ်ၵၢၼ်ၽွမ်ႉႁူမ်ႈ တေမၼ်ႈၵိုမ်းၶိုၼ်ႈယႂ်ႇၼၼ်ႉ လူဝ်ႇႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မူၼ်ႉမႄးၵၼ်။ ၸဵတ်း ၼင်ႇႁိုဝ်တေမီးၸႂ်ၽွမ်ႉၵၼ် ႁၵ်ႉၵၼ် ၸွႆႈၵၼ် ၶႂ်ႈမူၼ်ႉမႄးၵၼ်ၼၼ်ႉ လူဝ်ႇလဵင်ႉၸႂ် ႁၵ်ႉသီႇႁၵ်ႉ ယုမ်ႇသီႇယုမ်ႇ သၸ်ႉၸႃႇသီႇပိူင်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈႁဵတ်း ပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၶိုၼ်းၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈၼမ်လိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ တႃႇတႄႇတင်ႈမိူင်းႁၢင်ၶေႃပုၼ်ႉတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် ၶွတ်ႇတူင်ႇသိုၵ်းလဵၵ်း ႁႂ်ႈတႃႇလွတ်ႈၼႆႉ ယၢမ်းတိုၵ်းၵေႃႈ လႆႈတိုၵ်းမႃးၼင်ႇၵၼ်ယဝ်ႉ။ ၽႂ်ၽႅဝ်တေႃႇလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် လႅတ်ႇဢမ်ႇႁူင် သႂ်ဢမ်ႇႁၢႆ ဝၼ်းၼိုင်ႈ တေလႆႈပဵၼ်တႃႇသေၼီၵၼ် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူဝ်ႈၼၼ်ႉ မိူဝ်ႈၼၼ်ႉ ပုၼ်ႈတႃႇတေတႄႇတင်ႈမိူင်းတႆးႁဝ်းၶေႃၶေႃ ႁဝ်းလႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်မႃးၼႆႉၵေႃႈ ထိုင်ၼႆယဝ်ႉ ဢမ်ႇၸႂ်ႈႁိုဝ်။ 10 ပီဢမ်ႇၵႃး 20 ပီၵေႃႈ ပူၼ်ႉမႃးယဝ်ႉ။ ၵွပ်ႈသင် မိူင်းတႆးႁဝ်းၼႆႉ သမ်ႉပႆႇပႃးလႆႈၶိုၼ်းလႃႇ။ ဢွၼ်ၵၼ်ၶႆႈၸႂ်ဝူၼ်ႉတူၺ်း ၵူႈၵေႃႉၵူႈၵူၼ်းလႄႈ လိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ၼႆႉ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ်။ တေႃႇထိုင်မိူဝ်ႈလဵဝ်မႃးၼႆႉ ၽႂ်လႅၼ်ၽႂ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းလူဝ်ႇႁူႉထိုင် ၵူႈၵေႃႉၵူႈၵူၼ်းယူႇဢိူဝ်ႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈႁူမ်ႈမၢႆပၢင်လူင် တႃႇ တႄႇတင်ႈမိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ ၽႂ်ၽႅဝ်တေႃႇလဵဝ် ၽႂ်လႅၼ်ၽႂ် ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မႂ်ႇသုင် ပီႈၼွင်ႉ ၽူႈထွမ်ႇငိၼ်း ႁွင်ႈပွႆႇသဵင် တႆးလွတ်ႈလႅဝ်းၶဝ် တင်းသဵင်ႈၶႃႈ။ ပုၼ်ႈတႃႇၶမ်ႈၼႆႉ မႃးႁူပ်ႉထူပ်းၶဝ် ၸၢႆးဢွင်ႇၶမ်း ၼႂ်းတွၼ်ႈၼႆႉ ၶႃႈယွၼ်းသူးပၼ် ပီႈၼွင်ႉၶဝ် ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၶႃႈ။ ႁွင်ႈပွႆႇသဵင် တႆးလွတ်ႈလႅဝ်းၶႃႈ ဢွင်ႈတီႈ FM 100.3 မႅၵ်ႉၵႃႇႁႅတ်ႉ ဢၼ်ပိုၼ်ၽၢဝ်ႇၽုၺ်ႇသဵင်ပၼ် ပီႈၼွင်ႉၶဝ် တႄႇယၢမ်း 18 မူင်း တေႃႇထိုင်ယၢမ်း 21 မူင်းၼၼ်ႉၵေႃႈ ထိုင်မႃးယဝ်ႉၼႆၶႃႈလႄႈ ပုၼ်ႈတႃႇၶမ်ႈၼႆႉ ႁဝ်းၶႃႈပီႈၼွင်ႉ မႃးႁူပ်ႉထူပ်းၵၼ် မႅၼ်ႈၼႂ်းပီၵေႃးၸႃႇ 1378 ၼီႈ၊ ပီသႃႇသၼႃႇ 2559 ၼီႈ၊ ပီတႆး 2111 ၼီႈ၊ လိူၼ်ၸဵင်မႂ်ႇ 6 ၶမ်ႈ ဝၼ်းၸၼ် ဝၼ်းထီႉ 5 ဝၼ်း လိူၼ်တီႇသႅမ်ႇပႃႇ ပီၶရိတ်ႉ 2016 ၼႆဢေႃႈ။ လၢႆးၵၢၼ်ပွႆႇသဵင် တႆးလွတ်ႈလႅဝ်းၶႃႈ ပုၼ်ႈတႃႇၶမ်ႈၼႆႉ တႄႇယၢမ်း 18 မူင်း တေႃႇထိုင်ယၢမ်း 18 မူင်း 30 မိၼိတ်ႉ။ ၼႂ်းၶၢဝ်းတၢင်း 30 မိၼိတ်ႉၼႆႉ ပီႈၼွင်ႉၶဝ် တေလႆႈထွမ်ႇငိၼ်း သဵင်ၵႂၢမ်းၸိူဝ်ႉၸၢတ်ႈလႄႈ ၶေႃႈယၢမ်ႈၸႂ်ယဝ်ႉသေ ပုၼ်ႈတႃႇၶမ်ႈၼႆႉ တေဢဝ်တင်း မႄးႁၵ်ႉ ၽွမ်ႉၸွႆႈ ၼႆၼၼ်ႉသေ တေမႃးထိုင်ထွင်ပၼ် ပီႈၼွင်ႉၶဝ်ၵႂႃႇ ၼႆၶႃႈ။ ယၢမ်း 18 မူင်း 30 မိၼိတ်ႉ တေႃႇထိုင် ယၢမ်း 18 မူင်း 45 မိၼိတ်ႉ ၼႂ်းၶၢဝ်းတၢင်း 15 မိၼိတ်ႉၼႆႉ ပီႈၼွင်ႉၶဝ် တေလႆႈႁူပ်ႉထူပ်းတင်းၶဝ် ၸုမ်းၼိုင်ႈ ၼႆၶႃႈ။ ယၢမ်း 18 မူင်း 45 မိၼိတ်ႉ တေႃႇထိုင် ယၢမ်း 19 မူင်း 15 မိၼိတ်ႉ ၼႂ်းၶၢဝ်းတၢင်း 30 မိၼိတ်ႉၼႆႉ ထိုင်မႃးၼႂ်းတွၼ်ႈ ပိုၼ်ႁူႉပၢႆးႁၼ် ၼႆၶႃႈလႄႈ ပုၼ်ႈတႃႇၶမ်ႈၼႆႉ တေသိုပ်ႇဢဝ်တင်း မွၼ်းၵႂၢမ်းၶိုၵ်ႉတွၼ်း ၽၢၵ်ႇတွၼ်ႈ ပုၼ်ႈတႃႇ ၽႃႉလီပီမႂ်ႇ ပီမႂ်ႇတႆး 2112 ၼႆၼၼ်ႉသေ တေမႃးၽၢၵ်ႇတွၼ်ႈ ထိုင်ထွင်ပၼ်ၵႂႃႇ ၼႆၶႃႈ။ ယၢမ်း 19 မူင်း 15 မိၼိတ်ႉ တေႃႇထိုင် ယၢမ်း 19 မူင်း 30 မိၼိတ်ႉ ၼႂ်းၶၢဝ်းတၢင်း 15 မိၼိတ်ႉၼႆႉ ထိုင်မႃးၼႂ်းတွၼ်ႈ ၵႂၢမ်းၸၢဝ်းၶိူဝ်း ၼႆၶႃႈလႄႈ ပုၼ်ႈတႃႇၶမ်ႈၼႆႉ တေဢဝ်တင်း ၵႂၢမ်းပီႈၼွင်ႉၸၢဝ်းၶိူဝ်း ယၢင်းလႅင်သေ တေမႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ် ၼႆၶႃႈ။ ယၢမ်း 19 မူင်း 30 မိၼိတ်ႉ တေႃႇထိုင် ယၢမ်း 19 မူင်း 45 မိၼိတ်ႉ ၼႂ်းၶၢဝ်းတၢင်း 15 မိၼိတ်ႉၼႆႉ ပီႈၼွင်ႉၶဝ် တေလႆႈႁူပ်ႉထူပ်းတင်းၶဝ် ၸုမ်းသွင် ၼႆၶႃႈ။ ယၢမ်း 19 မူင်း 45 မိၼိတ်ႉ တေႃႇထိုင် ယၢမ်း 20 မူင်း 15 မိၼိတ်ႉ ၼႂ်းၶၢဝ်းတၢင်း 30 မိၼိတ်ႉၼႆႉ ထိုင်မႃးၼႂ်းတွၼ်ႈ ပိုၼ်းမိူင်းၸိုင်ႈတႆး ၼႆၶႃႈလႄႈ ပုၼ်ႈတႃႇၶမ်ႈၼႆႉ တေသိုပ်ႇဢဝ်တင်း ပိုၼ်းသႅၼ်ဝီ ဢၼ်လုင်းၸၢႆးၽႃ ႁေႃးဝႆႉၼၼ်ႉသေ တေမႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၵႂႃႇ ၼႆၶႃႈ။ ယၢမ်း 20 မူင်း 15 မိၼိတ်ႉ တေႃႇထိုင် ယၢမ်း 20 မူင်း 30 မိၼိတ်ႉ ၼႂ်းၶၢဝ်းတၢင်း 15 မိၼိတ်ႉၼႆႉ ထိုင်မႃးၼႂ်းတွၼ်ႈ ၵႂၢမ်းပၢၼ်ၵဝ်ႇ ၼႆၶႃႈလႄႈ ပုၼ်ႈတႃႇၶမ်ႈၼႆႉ တေဢဝ်တင်း ၵႂၢမ်းၸၢႆးသၢင်ႇသေႃး လႄႈ ၼၢင်းသူၺ်ႇၵျႃႇ ႁွင်ႉႁူမ်ႈၵၼ်ၼၼ်ႉသေ တေမႃးၽၢၵ်ႇတွၼ်ႈ ထိုင်ထွင်ပၼ်ၵႂႃႇ ၼႆၶႃႈ။ ယၢမ်း 20 မူင်း 30 မိၼိတ်ႉ တေႃႇထိုင် ယၢမ်း 21 မူင်း ၼႂ်းၶၢဝ်းတၢင်း 30 မိၼိတ်ႉၼႆႉ ထိုင်မႃးၼႂ်းတွၼ်ႈ သဵင်ၶၼ်ထိုင်လွႆးလႅဝ်း ဢၼ်ပီႈၼွင်ႉၶဝ် ယွၼ်းၵႂၢမ်းမႃးၼၼ်ႉသေ ႁဝ်းၶႃႈ တေလုပ်ႈသဵင်ၵႂႃႇ ၸွမ်းၼင်ႇၵူႈၶမ်ႈၶႃႈ။ လီမႃး လမ်းမူင်းၵေႃႈ မၼ်းဢမ်ႇၵႃး၊ လမ်းမႄႈပိင်းၵေႃႈ မၼ်းဢမ်ႇၵႃး၊ ဢမ်ႇႁၼ်သူမိူဝ်းယုမ်ႉၶူဝ် ၼၢင်းမီးၸူႉႁိုဝ် ၼၢင်းမီးၽူဝ်။ မွၵ်ႇဢၼ်ၸင်ႇႁႃႁၢင်ႈလီမႃး လမ်းမူင်းၵေႃႈ မၼ်းဢမ်ႇၵႃး၊ လမ်းမႄႈပိင်းၵေႃႈ မၼ်းဢမ်ႇၵႃး၊ ယႃႇပေႁႃၼႅတ်ႈလူမ်းလူင် ၸၢႆးမီးၼႃးႁိုဝ် ၸၢႆးမီးသူင်။ ဝၢႆးၶဝ်ႈသၢၼ် တေၼိုင်ႈႁွင်ႈ ၸၢႆးတင်းယိင်းဢွၼ်ႇသေ ၸွင်ႇတေၸမ်ၵၼ်လႆႈမႂ်းဝႃႈ။ ပေႃးမီးလၢႆပီ မီးလၢႆလိူၼ် ၵႃႈလမ်းမူင်းၼႂ်းလပ်းသိင်ႇသေ ၼုင်ႈသိၼ်ၵုပ်း ၼုင်ႈၵူၼ်ႇပွင်ႇ ႁႂ်ႈတိၼ်ယွၵ်ႇဢွၼ်ပၼ်သိၼ်သႃႇ တႆးယုပ်ႈတႆးယၢပ်ႇ ႁွင်ႉၵႂၢမ်းၸၢင်ႈ။ မွၵ်ႇဢၼ်ၸင်ႇႁႃႁၢင်ႈလီမႃး လမ်းမူင်းၵေႃႈ မၼ်းဢမ်ႇၵႃး၊ လမ်းမႄႈပိင်းၵေႃႈ မၼ်းဢမ်ႇၵႃး၊ ဢမ်ႇႁၼ်သူမိူဝ်းယုမ်ႉၶူဝ် ၼၢင်းမီးၸူႉႁိုဝ် ၼၢင်းမီးၽူဝ်။ မွၵ်ႇဢၼ်ၸင်ႇႁႃႁၢင်ႈလီမႃး လမ်းမူင်းၵေႃႈ မၼ်းဢမ်ႇၵႃး၊ လမ်းမႄႈပိင်းၵေႃႈ မၼ်းဢမ်ႇၵႃး၊ ယႃႇပေႁႃၼႅတ်ႈလူမ်းလူင် ၸၢႆးမီးၼႃးႁိုဝ် ၸၢႆးမီးသူင်။ ဝၢႆးၶဝ်ႈသၢၼ် တေၼိုင်ႈႁွင်ႈ ၸၢႆးတင်းယိင်းဢွၼ်ႇသေ ၸွင်ႇတေၸမ်ၵၼ်လႆႈမႂ်းဝႃႈ။ ပေႃးမီးလၢႆပီ မီးလၢႆလိူၼ် ၵႃႈလမ်းမူင်းၼႂ်းလပ်းသိင်ႇသေ ၼုင်ႈသိၼ်ၵုပ်း ၼုင်ႈၵူၼ်ႇပွင်ႇ ႁႂ်ႈတိၼ်ယွၵ်ႇဢွၼ်ပၼ်သိၼ်သႃႇ တႆးယုပ်ႈတႆးယၢပ်ႇ ႁွင်ႉၵႂၢမ်းၸၢင်ႈ။ မွၵ်ႇဢၼ်ၸင်ႇႁႃႁၢင်ႈလီမႃး လမ်းမူင်းၵေႃႈ မၼ်းဢမ်ႇၵႃး၊ လမ်းမႄႈပိင်းၵေႃႈ မၼ်းဢမ်ႇၵႃး၊ ဢမ်ႇႁၼ်သူမိူဝ်းယုမ်ႉၶူဝ် ယိင်းမီးၸူႉႁိုဝ် ယိင်းမီးၽူဝ်။